မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁဝ်းၶႃႈမႃးတူၺ်းၶႃႈလူးၼေႃႈ ငဝ်းလၢႆးၶၼ်ၶမ်း ၼႂ်းပီ 2026 ၼႆႉ တေပဵၼ်ၸိူင်ႉႁိုဝ် တေၶိုၼ်ႈႁႃႉ တေလူင်းၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မူႇဝၢၼ်ႈတီႈၼႆႈၼႆႉ ဢမ်ႇမီးလုၵ်ႈဢွၼ်ႇၵိူတ်ႇမႂ်ႇမႃး ၶၢဝ်းတၢင်းႁိုင်ၸမ် 30 ပီယဝ်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်းဢွၼ်တၢင်းၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ၶၼ်ၶမ်းၵိုင်ႉၵၢင်ႉၶိုၼ်ႈမႃးထႅင်ႈၵမ်းၼိုင်ႈၼေႃႈ။ မိူၼ်ၸိူင်ႉၼင်ႇ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၵေႃႈ မိူဝ်ႈလဵဝ်ၼႆႉ လႆႈႁူႉဝႃႈပဵၼ်ၵႂႃႇ 90 ပၢႆယဝ်ႉၼၼ်ႉၶႃႈၼႃႇၼေႃႈ 1 ၵျၢပ်ႈလႂ်ၼႆႉၶႃႈၼႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈၽူႈလူင်ႉလႅၼ်ႇ ၽူႈပၵ်းတႃတူၺ်းငဝ်းလၢႆးၶမ်း လႆႈဢွၵ်ႇမႃးလၢတ်ႈဝႃႈ ငဝ်းလၢႆးဢၼ်ၶၼ်ၶမ်းတေၶိုၼ်ႈၼႂ်းပီၼႃႈ ပီ 2026 ၼႆႉ မီးတိုဝ်ႉတၢင်းယူႇၼၼ်ႉၼႃႇၼေႃႈ။ ၶၼ်ၶမ်းၼႆႉ ၸၢင်ႈသုင်ထိုင် 72,000 တေႃႇထိုင် 75,000 ၸိူင်ႉၼႆလူးၵွၼ်ႇယဝ်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၶၼ်ၶမ်းၶိုၼ်ႈၼႆႉတႄႉၵေႃႈ ဢိင်ၼိူဝ်ငဝ်းလၢႆးငိုၼ်းၶိုၼ်ႈငိုၼ်းလူင်း ငဝ်းလၢႆးလွင်ႈၵႃႉလွင်ႈၶၢႆ ငဝ်းလၢႆးပၢႆးမၢၵ်ႈမီး ပႃးၸဵမ်လွင်ႈပၢင်တိုၵ်းသိုၵ်းသိူဝ် ဝႃႈသင်ဝႃႈၸိူင်ႉၼႆ ပႃးထႅင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်လႆႈၸၢႆႇသိုဝ်ႉၶမ်းဝႆႉ ၵဵပ်းၶမ်းဝႆႉ ဢမ်ႇၼၼ်ၵေႃႈ လူင်းတိုၼ်းၼႂ်းၶမ်း ၵႃႉၶၢႆၶမ်းလႄႈၸိူင်ႉၼႆ မိူဝ်ႈၽွင်းတီႈၶၼ်ၶမ်းယူႇၼႂ်းၵႄႈ 61,500 ဢမ်ႇၼၼ်ၵေႃႈ 60,500 လႄႈၸိူင်ႉၼႆၼႆႉ ပေႃးဝႃႈသိုဝ်ႉဝႆႉၼႆၵေႃႈ တေလႆႈဝႃႈပဵၼ်ငဝ်းလၢႆးတိုဝ်ႉတၢင်းတီႈလီၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပီၼႃႈမႃး ၶၼ်ၶမ်းၶိုၼ်ႈၵႂႃႇၼႆၵေႃႈ ၸၢင်ႈလႆႈၼမ်ႉမျၢတ်ႈမၼ်း 7,000 ထိုင် 10,000 ၸိူင်ႉၼႆ လူးၵွၼ်ႇယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ႁဵတ်းသင်လႄႈဝႃႈ ဢၼ်တၢင်းၾၢႆႇၽူႈလူင်ႉလႅၼ်ႇၶဝ် ဢွၵ်ႇမႃးလၢတ်ႈဝႃႈ ငဝ်းလၢႆးပီ 2026 ၼႆႉ မီးတိုဝ်ႉတၢင်းၶၼ်ၶမ်းတေၸၢင်ႈၶိုၼ်ႈလႃႇ ပေႃးဝႃႈၼႆၸိုင်ၼႆ ႁဝ်းၶႃႈၵေႃႈ တူၺ်းသၢႆငၢႆငဝ်းလၢႆး တၢင်းထႅၵ်ႉၼူဝ်ႇလူဝ်ႇၸီႇ လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီး ပႃးၸဵမ်လွင်ႈၶဵင်ႈၶႅင်ၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ် လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၼႆႉ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵၼ်ႁႅင်းဝႆႉၼႆၶႃႈဢေႃႈ။ ႁဝ်းမႃးတူၺ်းတၢင်းပွတ်းတွၼ်ႈၵုၼ်ၶဵဝ်ဢေးသျႃးႁဝ်းၶႃႈၼႆႉၵေႃႈ သမ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇ လၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းဝူင်ႈၵၢင်ၶႄႇ ထႆႇဝၢၼ်ႇ ၸပၢၼ်ႇၼေႃႈ ပေႃးမႃးတူၺ်းတီႈမိူင်းထႆးလႄႈတင်းၶႅမ်ႇပူဝ်းတီးယႃး လႄႈၸိူင်ႉၼႆၵေႃႈ မၼ်းၵေႃႈမီးလွင်ႈၶဵင်ႈၶႅင်ၵၼ်ဝႆႉႁဵတ်းၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၸိူဝ်းၼႆႉယဝ်ႉၼႆၶႃႈ ဢၼ်မီးၽွၼ်းတုမ်ႉယွၼ်ႈတေႃႇၶၼ်ၶမ်းၸၢင်ႈၶိုၼ်ႈၸၢင်ႈလူင်းဝႃႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈပဵၼ်လွင်ႈတႄႉၼႆၶႃႈဢေႃႈ။ မူႇဝၢၼ်ႈလဵၵ်ႉလဵၵ်ႉ ဢၼ်မီးဝႆႉယူႇတီႈၼႂ်းၵႄႈလွႆၼႆၶႃႈၼေႃႈ ဢၼ်ၼႆႉၵေႃႈ ဢမ်ႇမီးၵူၼ်းၵိူတ်ႇလုၵ်ႈဢွၼ်ႇမႃးၼႆႉ ၶၢဝ်းတၢင်းႁိုင်ၸမ် 30 ပီယဝ်ႉၼႆၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမူႇဝၢၼ်ႈလဵၵ်ႉလဵၵ်ႉတီႈၼိုင်ႈၼေႃႈ ဢၼ်မီးဝႆႉယူႇတီႈၼိူဝ်သၼ်လွႆၶွင်မိူင်းဢီႇတလီႇၶႃႈ။ မူႇဝၢၼ်ႈဢၼ်ၼႆႉတႄႉၵေႃႈ မီးၸိုဝ်ႈဝႃႈ ပၢၼ်ႇယႃႇတႃႇ တေႇဢီႇမႃႇသီႇ ၼႆၶႃႈဢေႃႈ။ မီးလုၵ်ႈဢွၼ်ႇၵေႃႉၼိုင်ႈၵိူတ်ႇမႃးၼႆၶႃႈ ၵေႃႈႁဵတ်းႁႂ်ႈၵူၼ်းၼႂ်းမူႇၼႂ်းဝၢၼ်ႈၼႆႉ ဢွၼ်ၵၼ်တိုၼ်ႇတဵၼ်ႈ ႁူမ်ႁူမ်ၸူမ်းၸူမ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တီႈၼႂ်းမူႇဝၢၼ်ႈၶဝ်ၼႆႉၼႆႉ မၼ်းဢမ်ႇမီးလုၵ်ႈဢွၼ်ႇၵိူတ်ႇမႂ်ႇမႃး ၶၢဝ်းတၢင်းႁိုင်ၼႃႇယဝ်ႉၼေႃႈ။ တေလႆႈဝႃႈ လုၵ်ႈဢွၼ်ႇၵေႃႉၼႆႉၵိူတ်ႇမႃး ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းႁွပ်ႈႁိမ်းၸမ် 30 ပီ ႁဵတ်းၸိူင်ႉၼႆၶႃႈ။ ၶၢဝ်းတၢင်းလၢႆသိပ်းပီ တီႈပူၼ်ႉမႃးၼႆႉၶႃႈ မူႇဝၢၼ်ႈဢၼ်ၼႆႉၵေႃႈ မၼ်းယဵၼ်သီႇသီႇ မၼ်းယဵၼ်ၼႃႇၼၼ်ႉၼႃႇၼႆ ယွၼ်ႉပိူဝ်ႈဝႃႈ ႁူဝ်ၼပ်ႉၵူၼ်းယူႇသၢင်ႈသဝ်းမၼ်းၼႆႉၵေႃႈ လူတ်းယွမ်းလူင်းတိၵ်းတိၵ်းၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းလူတ်းယွမ်းၵႂႃႇၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ လုၵ်ႉႁၢႆတၢႆၵႂႃႇ၊ မၢင်ၵေႃႉၵေႃႈ ပၢႆႈၵႂႃႇယူႇတၢင်ႇတီႈတၢင်ႇဝဵင်း၊ မၢင်ၵေႃႉၵေႃႈ ပၢႆႈၵႂႃႇယူႇၼႂ်းဝဵင်း၊ မၢင်ၵေႃႉၵေႃႈ ပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း လၢႆၸိူဝ်းၼႆႉၶႃႈဢေႃႈ။ ႁဵတ်းႁႂ်ႈတီႈၼႂ်းမူႇဝၢၼ်ႈၼႆႉၼႆႉ မီးၵူၼ်းဝၢၼ်ႈၵူၼ်းမိူင်းယူႇၼႆႉ ဢမ်ႇလၢႆသိပ်းၵေႃႉၵူၺ်း ႁဵတ်းၸိူင်ႉၼႆၶႃႈ။ မႅဝ်းတႄႉၵေႃႈ ၼမ်ၼႃႇၼႆၶႃႈဝႃႈၼႃႇ ၼႂ်းပိုၼ်ႉတီႈ တီႈၼႆႈၼႆႉၼေႃႈ ၸွမ်းတႃႈၸွမ်းတၢင်း ၸွမ်းၵိဝ်ႇ ၸွမ်းသဵၼ်ႈတၢင်းသၢႆတၢင်း ၸွမ်းႁေႃၸွမ်းႁိူၼ်း လၢႆတီႈလၢႆတၢင်းၼႆႉ သမ်ႉပေႃးပဵၼ်မႅဝ်းလူင်းၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႈဢွၼ်ႇဢၼ်ၵိူတ်ႇမႃးၼႂ်းႁွပ်ႈၸမ် 30 ပီၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ လႃႇတႃႇပူဝ်ႇသီႇ ထရႃႇပုၵ်ႉၶူဝ်ႇ ၼႆၶႃႈ။ ပဵၼ်လုၵ်ႈဢွၼ်ႇယိင်းၼႆၶႃႈဢေႃႈ။ ၽိူဝ်ႇဝႃႈၵိူတ်ႇမႃးယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းတီႈၼႂ်းမူႇဝၢၼ်ႈၼႆႉ ပိူၼ်ႈၵေႃႈဢွၼ်ၵၼ်ႁူမ်ႁူမ်ၸူမ်းၸူမ်းၶႃႈၼေႃႈ မႃးလႄႇမႃးႁႃ မႃးသူႇမႃးၸၢႆး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵေႃႈၸူမ်းသိူဝ်းၼႃႇ ႁူမ်ၸူမ်းႁပ်ႉတွၼ်ႈၼႃႇ ႁဵတ်းၸိူင်ႉၼႆၶႃႈ။ ၵေႃႉပဵၼ်မႄႈၼွင်ႉယိင်းဢွၼ်ႇ လၢတ်ႈၼႄဝႃႈ တေႃႈၼင်ႇၵူၼ်းတီႈဢၼ်ဢမ်ႇယၢမ်ႈလႆႈငိၼ်းၸိုဝ်ႈ မူႇဝၢၼ်ႈ ပၢၼ်ႇယႃႇတႃႇ တေႇဢီႇမႃႇသီႇ မႃးသေပွၵ်ႈၵေႃႈ ယင်းဢွၼ်ၵၼ်ဢွၵ်ႇၶၢဝ်းတၢင်း မႃးသူႇၸႂ်မူႇဝၢၼ်ႈၶဝ် ယွၼ်ႉပိူဝ်ႈဝႃႈ ၶႂ်ႈမႃးႁၼ်လုၵ်ႈဢွၼ်ႇၵေႃႉၼႆႉၼႆၶႃႈဢေႃႈ။ လုၵ်ႈဢွၼ်ႇၵေႃႉၼႆႉၼႆႉ ဢႃႇယုလႆႈ 9 လိူၼ်ယဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ယဵၼ်းပဵၼ်ၵူၼ်းဢၼ်မီးၸိုဝ်ႈသဵင်လိုဝ်းလင်ၵႂႃႇယဝ်ႉ ၸိူင်ႉၼႆၶႃႈဢေႃႈ။ ၼွင်ႉဢွၼ်ႇၵေႃႉၼႆႉ ၵိူတ်ႇမႃးၼႆၵေႃႈ တေလႆႈဝႃႈ သၢင်ႈပၼ်လွင်ႈၵျေႃႇလွင်ႈမူၼ်ႈ လွင်ႈသိူဝ်း လွင်ႈဢုၼ်ႇဢူၵ်းဢုၼ်ႇၸႂ် တီႈၼႂ်းမူႇၼႂ်းဝၢၼ်ႈႁႂ်ႈၼႆၼေႃႈ။ ပေႃးယဝ်ႉၵေႃႈ ၵူၼ်းဝၢၼ်ႈၶဝ်ၵေႃႈ ၸူမ်းသိူဝ်းၼႃႇဝႃႈ ႁူဝ်ၼပ်ႉၵူၼ်းႁဝ်းၶႃႈ ၽိူမ်ႉၶိုၼ်ႈမႃးထႅင်ႈၵေႃႉၼိုင်ႈယဝ်ႉ ႁႂ်ႈၼႆၼၼ်ႉၼႃႇၼေႃႈ။ လႆႈႁူႉဝႃႈ တီႈၼႂ်းမိူင်းဢီႇတလီႇၼႆႉၶႃႈၼႃႇ ႁူဝ်ၼပ်ႉၵူၼ်းဢၼ်ၵိူတ်ႇၼႂ်းပီ 2567 ၼႆႉ လူတ်းယွမ်းလိူဝ် 369,944 ၵေႃႉၼႆၶႃႈဢေႃႈ။ တေလႆႈဝႃႈ လူတ်းယွမ်းလူင်းတႅမ်ႇတႄႉတႄႉ ၼႂ်းပိုၼ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ လူတ်းယွမ်းလူင်းယူႇတိၵ်းတိၵ်း သိုပ်ႇၵၼ်မႃး ၶၢဝ်းတၢင်းႁိုင် 16 ပီယဝ်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်လုၵ်ႈဢွၼ်ႇၵိူတ်ႇဢီႇၼႆႉတႄႉၵေႃႈ မၼ်းဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈမၼ်ႈၵိုမ်းၼႂ်းတွၼ်ႈၶွင်ၼႃႈတီႈၵၢၼ်ငၢၼ်း လွင်ႈၵူၼ်းဝၢၼ်ႈၵူၼ်းမိူင်းၶၢႆႉတီႈယူႇၶႃႈၼေႃႈ။ ၵူၼ်းၼုမ်ႇၶဝ် ပေႃးဝႃႈၵေႃႉယႂ်ႇမႃးယဝ်ႉၼႆၵေႃႈ ၶၢႆႉၵႂႃႇယူႇၼႂ်းဝဵင်းႁႃႉ ၶၢႆႉၵႂႃႇယူႇတၢင်ႇတီႈတၢင်ႇမိူင်းႁႃႉ လႄႈၸိူင်ႉၼႆၶႃႈ။ ၾၢႆႇၼိုင်ႈၵေႃႈ ဢမ်ႇမီးငိုၼ်းပဵင်းပေႃး ဢမ်ႇမီးဢဵၼ်ႁႅင်းပဵင်းပေႃး ပိူဝ်ႈတႃႇတေလုမ်းလႃးလုၵ်ႈဢွၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇၼိုင်ႈၵေႃႈ ဢမ်ႇလႆႈႁပ်ႉလွင်ႈပၼ်ႁႅင်းဢီး တွၼ်ႈတႃႇမႄႈ မိူၼ်ၸိူင်ႉမၢင်ၵေႃႉႁဵတ်းၵၢၼ် မၢင်မိူင်းၼႆႉ ပေႃးဝႃႈပဵၼ်ၼၢင်းယိင်းႁဵတ်းၵၢၼ် ပေႃးဝႃႈပႃးတွင်ႉႁဵဝ်ႇၵေႃႈ ၵိူတ်ႇလုၵ်ႈၼႆ ပဵၼ်သမ်ႉဝႃႈ လိုဝ်ႈၵၢၼ်လဵင်ႉလူလုမ်းလႃးလုၵ်ႈၵေႃႈ လႆႈႁပ်ႉငိုၼ်းယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၵိူတ်ႇလုၵ်ႈယၢပ်ႇၵၼ် ႁဵတ်းၼႆၶႃႈဝႃႈ။ မူႇဝၢၼ်ႈလဵၵ်ႉလဵၵ်ႉ မိူၼ်ၼင်ႇ ပၢၼ်ႇယႃႇတႃႇ ဢေႇတီႇမႃႇသီႇၼႆႉၵေႃႈ ယဵၼ်းပဵၼ် မူႇဝၢၼ်ႈတီႈဢၼ်ႁူပ်ႉထူပ်းၺႃး လွင်ႈၶွင်ႉၶမ် ၵူၼ်းၵိူတ်ႇဢေႇၼႃႇၼၼ်ႉၼႃႇၼေႃႈ၊ ၵူၼ်းၵိူတ်ႇဢေႇ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵဝ်ႇၵေႃႈ သမ်ႉမီးၵူၼ်းဢၼ်ဢႃႇယုယႂ်ႇၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပွင်ႇဝႃႈ ၵူၼ်းတီႈဢၼ်ၵိူတ်ႇမႃးႁေ ပဵၼ်ၵူၼ်းၼုမ်ႇၵူၼ်းသႅၼ်းပၢၼ်ၵၢင်ၼႆႉၵေႃႈ ဢႃႇယုၵေႃႈယႂ်ႇမႃးတိၵ်းတိၵ်းယဝ်ႉ။ ၵူၺ်းၵႃႈဝႃႈ လုၵ်ႈဢွၼ်ႇဢၼ်ပဵၼ်သႅၼ်းႁုၼ်ႈမႂ်ႇ ဢၼ်ၵိူတ်ႇမႃးမႂ်ႇသမ်ႉ ဢမ်ႇမီးၼႆၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်ၸိူင်ႉၼင်ႇၼႆယဝ်ႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵိူတ်ႇလုၵ်ႈဢွၼ်ႇၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။